မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မီးၵႂၢမ်းၵပ်းထုၵ်ႇ ပိူၼ်ႈဝႃႈ ႁၵ်ႉၵၼ်ပိူဝ်ႈတၢင်းၵိၼ်ၼႆဝႃႈ ႁၵ်ႉၵၼ်ပိူဝ်ႈတၢင်းၵိၼ်။ ပေႃးမီးတၢင်းၵိၼ်ဝၢၼ်ဝၢၼ်ၼႆ ၶုၵ်းၸႂ်လႆႈတႄႉၵေႃႈႁၵ်ႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပေႃးမီးတၢင်းႁူႉလီလီၼႆ ၶုၵ်းၸႂ်လႆႈ ၸိူဝ်ႉၸၢတ်ႈၸဝ်ႈၵဝ်ႇၼေႃႈ။ ပေႃးမီးတၢင်းႁူႉလီၼႆ ၶုၵ်းၸႂ်လႆႈ ၸိူဝ်ႉၸၢတ်ႈၸဝ်ႈၵဝ်ႇ ၸိူဝ်ႉၸၢတ်ႈတူဝ်ၵဝ်ႇ ၸိူဝ်ႉၸၢတ်ႈၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်း။ မိူဝ်ႈၵူႈပွၵ်ႈၼႆႉ မီးၸဝ်ႈသြႃႇလူင် ပိၺ်ႇၺႃႇၽေႃးၵ ၸဝ်ႈသြႃႇမိူင်းသူႈၼႆႉ ၵႂႃႇႁဵၼ်းလိၵ်ႈႁဵၼ်းလၢႆး ၵႂႃႇသွၼ်ထိုင်မိူင်းသီႇႁူဝ်ႇပုၼ်ႉ ၵႂႃႇသွၼ်လိၵ်ႈယဝ်ႉ မေႃယဝ်ႉ ဢွင်ႇယဝ်ႉၼႆ ၶိုၼ်းမႃးႁဵတ်းၵၢၼ်ပုၼ်ႈတႃႇၸိူဝ်ႉၸၢတ်ႈတူဝ်ၵဝ်ႇ ၸိူဝ်ႉၶိူဝ်းတူဝ်ၵဝ်ႇ။ ပေႃးမိူဝ်းတူၺ်းၼႂ်းပၢၼ်ၸဝ်ႈၶူးမေႃတႆးၵေႃႈ ၸဝ်ႈၵၢင်းသိူဝ်ၼႃႇ ၸဝ်ႈၵၢင်းသိူဝ်ၼႆႉ လႆႈမႃးႁဵၼ်းပိၺ်ႇၺႃႇ ယူႇတီႈမိူင်းလၢၼ်ႉၼႃးၼႆႉ ယူႇတီႈမိူင်းၵဵင်းမႆႇၼႆႉ။ ၸဝ်ႈၵၢင်းသိူဝ်ၼႆႉ လႆႈမႃးႁဵၼ်းပိၺ်ႇၺႃႇ တီႈမိူင်းၵဵင်းမႆႇ လိၵ်ႈ မေႃလိၵ်ႈထမ်းၼႃႇ မေႃလိၵ်ႈ ပိူၼ်ႈဝႃႈ လိၵ်ႈယူၼ်းၼၼ်ႉၼႃႇၼေႃႈ မေႃလိၵ်ႈထမ်း။ ၼႂ်းၶူးမေႃတႆးႁဝ်းၼႆႉ ၵူၼ်းဢၼ်မေႃလိၵ်ႈယူၼ်းၼႆႉ ဢၼ်ႁဝ်းႁူႉၼႆႉၵႃႈ ဢၼ်ႁဝ်းဢမ်ႇႁူႉၵေႃႈ မီးထႅင်ႈတင်းၼမ်။ ၸဝ်ႈၵၢင်းသိူဝ်ၼႆႉ မေႃလီတႄႉတႄႉ လိၵ်ႈယူၼ်းၼႆႉၼႃႇ မၼ်းၸဝ်ႈတႅမ်ႈဝႆႉ ပဵၼ်ၵႂၢမ်းသူးတွင်းၸဝ်ႈၼၼ်ႉ ပဵၼ်လိၵ်ႈယူၼ်းၼႃႇ။ ၼႂ်းလိၵ်ႈၸဝ်ႈၼၼ်ႉ ႁဝ်းၶႃႈလႆႈႁၼ်ဝႃႈ ဢေႃႈ ၸဝ်ႈၵၢင်းသိူဝ်ၼႆႉ မေႃလိၵ်ႈယူၼ်း မေႃလိၵ်ႈထမ်းၼႃႇ။ ယဝ်ႉၵေႃႈ ၸဝ်ႈၵေႃးလီမိူင်းပၼ်ႇၼႃႇ ၸဝ်ႈၵေႃးလီမိူင်းပၼ်ႇ ဢၼ်ၼႆႉၵေႃႈ မေႃလိၵ်ႈယူၼ်းၼႃႇ။ ၶဝ်သွင်ၸဝ်ႈၼႆႉ မေႃလိၵ်ႈယူၼ်းၼႃႇ။ ၸဝ်ႈၼေႃႇၶမ်းမိူင်းၵိုင်ၶဝ် ၸိူဝ်းၼႆႉတႄႉ ၶဝ်မေႃလိၵ်ႈမၢၼ်ႈၼႃႇ။ ပေႃးဝႃႈ ၼႂ်းပိုၼ်းၶဝ်ၸဝ်ႈၼၼ်ႉ တႅမ်ႈဝႆႉပဵၼ်လိၵ်ႈမၢၼ်ႈလေႃးလိၵ်ႈတႆး လိၵ်ႈမၢၼ်ႈလေႃးလိၵ်ႈတႆးၼမ်ၼႃႇ။ ၼႂ်းပိုၼ်းၸဝ်ႈၵၢင်းသိူဝ်သမ်ႉ တႅမ်ႈဝႆႉ လိၵ်ႈတႆးလေႃးလိၵ်ႈထမ်း လိၵ်ႈတႆးလေႃးလိၵ်ႈထမ်းၼႃႇ။ ၵႂၢမ်းမိူင်းႁဝ်းပိူၼ်ႈဝႃႈ လိၵ်ႈတႆးလေႃးလိၵ်ႈယူၼ်းၼႃႇ လိၵ်ႈတႆးလေႃးလိၵ်ႈယူၼ်း လိၵ်ႈတႆးလေႃးၵႂၢမ်းယူၼ်း။ မိူၼ်ၸိူင်ႉၼင်ႇ ၸဝ်ႈၵၢင်းသိူဝ်ႁဵတ်းဝႆႉ ၸႃႇတိသရၺၢၼ်ႇ မၢၼ်ႈတၢင်းၼႃႈတၢင်းလင်ၸိူဝ်းၼႆႉ ပႃးၵႂၢမ်းယူၼ်း ပႃးလိၵ်ႈယူၼ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းႁူႉဝႃႈ ၸဝ်ႈၵၢင်းသိူဝ်ၼႆႉ ၵတ်ႉၶႅၼ်ႇ လွင်ႈလိၵ်ႈယူၼ်း မေႃလိၵ်ႈယူၼ်းလီလီၼႃႇ။ ၶႃႈ မိူဝ်ႈၼႆႉၵေႃႈ မီးၶၢဝ်ႇလီ မႃးလၢတ်ႈ ပေႃႈမႄႈပီႈၼွင်ႉၶဝ်ၼႃႇ။ သြႃႇၶူးမိူင်းလီ လႆႈၵႂႃႇႁူပ်ႉတႆးၵေႃႉမႃး တႆးၵေႃႉၵေႃႉၼႆႉ ပဵၼ်တႆးၼႃႇ။ ၵူၺ်းမၼ်းဝႃႈ ယႃႇပေလၢတ်ႈၸိုဝ်ႈမၼ်း ပေႃးပိူၼ်ႈႁူႉၼႆ မၼ်းတေယူႇယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပၼ်လၢတ်ႈၸိုဝ်ႈၼႃႇ။ မၼ်းဝႃႈ မၢႆၽူင်းၶႃႈၼႆႉ ၶႃႈၸႂ်ႉ 4639951 ၼႃႇ 4639951 4639915 ၼႃႇ မၼ်းၸဝ်ႈၸႂ်ႉၸိူင်ႉၼႆ မၼ်းၸဝ်ႈၸႂ်ႉမၢႆၽူင်းဢၼ်ၼႆႉမႃးၼႆႉ မၼ်းၸဝ်ႈထုၵ်ႇႁူၺ်ၼမ်ၼႃႇ။ ပွၵ်ႈထီႇ ပိူၼ်ႈႁွင်ႉပွၵ်ႈထီႇၼႃႇ ပွၵ်ႈထီႇၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸဝ်ႈပွၵ်ႈထီႇၼမ် ႁဝ်းၵေႃႈလႆႈမိူဝ်းလႄႇထိုင်ႁိူၼ်းမၼ်း။ မၼ်းပွၵ်ႈထီႇၼမ်ၼႆႉ မၼ်းႁဵတ်းဝႆႉလၵ်းထၢၼ်ၼႃႇ လိူၼ်လႂ် 1 ပီၼႆႉ မၼ်းႁဵတ်းဝႆႉ ပေႃးၼႂ်းပီၼိုင်ႈၼႆႉ ပေႃးထိုင်လိူၼ်လႂ် မၼ်းပွၵ်ႈထီႇၼႆႉ မၼ်းတႅမ်ႈဝႆႉ။ မၼ်းပွၵ်ႈၵူႈပီဝႃႈ ပေႃးထိုင်လိူၼ်ၼၼ်ႉ မၼ်းၵေႃႈတႅမ်ႈဝႆႉ တႅမ်ႈဝႆႉ။ ပေႃးထိုင်လိူၼ်ဢၼ်ပွၵ်ႈထီႇၼႆႉ မၼ်းသႂ်ႇၼမ်ၼႃႇ ထုၵ်ႇၵေႃႈထုၵ်ႇတႄႉၼႃႇ ထုၵ်ႇၵေႃႈထုၵ်ႇတႄႉ လႆႈၵေႃႈလႆႈၼမ် မၼ်းၸဝ်ႈသႂ်ႇၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလႆႈမိူဝ်းလႄႇႁိူၼ်းမၼ်း မၼ်းၸဝ်ႈၼႆႉပဵၼ်ၵူၼ်းတႆး ပဵၼ်တႆးၸႃႇတိတၢင်းတၢင်ႉယၢၼ်းဝႃႈ မၼ်းၸဝ်ႈယူႇမိူင်းတၢင်ႉယၢၼ်း။ မၼ်းၸဝ်ႈၼႆႉ ႁဵတ်းသိုၵ်းၶုၼ်သႃႇႁႂ်ႈဢဝ် ပေႃးဝႃႈၶုၼ်သႃႇၵႂႃႇပၢႆႈပႅတ်ႈယဝ်ႉၼႆၵေႃႈ မၼ်းဢမ်ႇမီးတီႈယူႇတီႈသဝ်းၵေႃႈ ၶဝ်ႈမႃးၼႂ်းမိူင်းထႆး ၵေႃႈမႃးယူႇမိူင်းထႆး မႃးသိုဝ်ႉႁိူၼ်းၼႃႇ သိုဝ်ႉသူၼ် ႁႂ်ႈယူႇၼႂ်းမိူင်းထႆးၼႆႉ မိူဝ်ႈလဵဝ်ၼႆႉ လုၵ်ႈမီးႁႃႈၵေႃႉၼႃႇ။ မၼ်းမီးလုၵ်ႈမီးလၢင်း ႁႂ်ႈယူႇမိူင်းထႆးၼႆႉ လုၵ်ႈလၢင်းမၼ်းၵေႃႈ လီဢၢမ်းတႄႉ လုၵ်ႈလၢင်းမၼ်းၵေႃႈ လၢတ်ႈၵႂၢမ်းတႆးလၢႆလၢႆၼႃႇ လၢတ်ႈၵႂၢမ်းတႆးၵူႈၵေႃႉ။ ပေႃးၸွမ်းထၢမ်ဝႃႈ လွင်ႈၸိူဝ်းၼႆႉ လၢတ်ႈၵႂၢမ်းတႆးလၢႆလၢႆၼႆႉ လိၵ်ႈတႆးလူး ၸွင်ႇမေႃၼႆႉ မေႃၼႆဝႃႈ လိၵ်ႈတႆးၼႆႉ ၶဝ်မေႃႁေႃးၼႆဝႃႈ ၶဝ်ႁူႉၵူႈၵေႃႉ လိၵ်ႈၼႆႉ တႄႇဝႃႈ ႁႂ်ႈၵျႃႉတႄႉတႄႉ တေဢမ်ႇၵျႃႉ ႁႂ်ႈၶႅၼ်ႇၵေႃႈဢမ်ႇၶႅၼ်ႇ တႄႇဝႃႈ မေႃႁေႃးၵူႈၵေႃႉ။ လုင်းသြႃႇသမ်ႉ ႁၼ်လုၵ်ႈၶဝ် မႅၼ်ႈၽွင်းတိုၵ်ႉလူၼ်ႉလူၼ်ႉၵေႃႉၼႃႇ မွၵ်ႈဢသၢၵ်ႈ 11 ၶူပ်ႇၼႆႉ ၵမ်းၵမ်း လႅၼ်ႈၶဝ်ႈလႅၼ်ႈဢွၵ်ႇ လႅၼ်ႈၶဝ်ႈလႅၼ်ႈဢွၵ်ႇ။ လုင်းသြႃႇၵေႃႈထၢမ်ဝႃႈ ဢဝ်ယိပ်းဢဝ်ပပ်ႉလိၵ်ႈတႆးဢၼ်ၼိုင်ႈဢႃႈ ယိပ်းဢဝ်ပပ်ႉလိၵ်ႈတႆးဢၼ်ၼိုင်ႈ ထၢမ်ဝႃႈ ႁႄႇလူဝ်ႇ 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 မႃးတူၺ်း မႃးၼႆႉလူး ဢၢၼ်ႇၼႄႁဝ်းလူးၼႆႉ ဢၼ်ၼႆႉဝႃႈႁိုဝ်ၼႆ ပေႃးဢၢၼ်ႇလႆႈၼႆ ႁဝ်းတေပၼ်သူ 20 ဝၢတ်ႇ ႁဝ်းဝႃႈၼႆမၼ်း။ ၵမ်းၼႆႉ လွၼ်ႉၵေႃႉၼႆႉ ဢၢၼ်ႇဢွၵ်ႇမႃး ဢၢၼ်ႇလႆႈတႄႉ ဢၢၼ်ႇလိၵ်ႈတႆးလႆႈတႄႉ လုၵ်ႈလုင်းၼႆႉၼႆႉ မေႃလိၵ်ႈတႆးၵူႈၵေႃႉၼႃႇ လၢတ်ႈၵႂၢမ်းတႆးၵူႈၵေႃႉ ပေႃႈမႄႈတႄႉ ပဵၼ်ၵူၼ်းတၢင်ႉယၢၼ်း ပဵၼ်ၵူၼ်းတၢင်ႉယၢၼ်း တႄႇဝႃႈ ၶဝ်မႃးယူႇမိူင်းထႆး တႄႇမိူဝ်ႈၶုၼ်သႃႇပၢႆႈပႅတ်ႈၶဝ် ပေႃးဝႃႈၶုၼ်သႃႇပၢႆႈယဝ်ႉၼႆၵေႃႈ ၶဝ်ၵေႃႈဢမ်ႇမီးတီႈယူႇ ဢမ်ႇမီးတီႈယူႇ ဢမ်ႇမီးတီႈၵိၼ်ဢႃႈ ငိုၼ်းၵေႃႈဢမ်ႇမီး တီႈယူႇၵေႃႈဢမ်ႇမီး ၶဝ်ႈၵေႃႈဢမ်ႇမီး ၵေႃႈလႄႈ ၶဝ်ႈမႃးမိူင်းထႆး မႃးႁဵတ်းၵၢၼ်ၵိၼ်ၸၢင်ႈပိူၼ်ႈ ယူႇသဝ်းမိူင်းထႆးၼႆႉ မိူဝ်ႈလဵဝ် ၶဝ်ၸဝ်ႈၵေႃႈ သိုဝ်ႉလႆႈႁိူၼ်းဢႃႈ။ မၢႆၽူင်းဢၼ်ၸဝ်ႈၸႂ်ႉၼႆႉတႄႉ ၵူၺ်းၵႃႈ မၼ်းၸဝ်ႈဢမ်ႇပၼ်လၢတ်ႈၸိုဝ်ႈမၼ်း ယဝ်ႉၵေႃႈ မၼ်းၸဝ်ႈဢမ်ႇပၼ်လၢတ်ႈမူတ်းလႄႈ လုင်းသြႃႇၵေႃႈ ဢမ်ႇလၢတ်ႈမူတ်းၼႃႇ လၢတ်ႈသူၸဝ်ႈၵႃႈၼႆႉဢႃႈ။ မၢႆၽူင်းၸဝ်ႈၼႆႉ 4639915 ၼႃႇ။ ပေႃးဝႃႈ လုင်းသြႃႇၼႆႉ လၢတ်ႈလွင်ႈမၢႆၽူင်း လၢတ်ႈလွင်ႈမၢႆၽူင်း လၢတ်ႈလွင်ႈမၢႆၸၢၵ်ႈလၢတ်ႈ မၼ်းသမ်ႉထၢမ်ဝႃႈ မၢႆၸၢၵ်ႈလၢတ်ႈၶႃႈၼႆႉတႄႉ လီဢမ်ႇလီၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈ ၶႃႈၸႂ်ႉမႃးႁိုင်ၼႃႇ ၸဵမ်မိူဝ်ႈၶုၼ်သႃႇပၢႆႈပႅတ်ႈၶႃႈၼႆႉ ၶႃႈၵေႃႈမႃးမိူင်းထႆး။ ပေႃးၶႃႈမႃးမိူင်းထႆးၼႆႉ ၶႃႈၵေႃႈမႃးသိုဝ်ႉႁႂ်ႈၼၼ်ႉၼႃႇ ၶႃႈဢမ်ႇႁူႉတီႈပွင်ႇ။ ပေႃးသိုဝ်ႉလႄႈၵေႃႈ ၸႂ်ႉမႃးတႃႇသေႇၼႆႉ။ ၵူၺ်းၵႃႈ ပွၵ်ႈထီႇၼႆႉတႄႉ ပွၵ်ႈၵူႈပီၼႃႇ၊ ပွၵ်ႈထီႇၼႆႉ ပွၵ်ႈၵူႈပီ တင်ႈတႄႇသိုဝ်ႉမႃးၼႆႉ 1 ပီၼႆႉ လၢႆပွၵ်ႈ လၢႆပွၵ်ႈဝႃႈ ၵႆႉၵႆႉပွၵ်ႈ မၼ်းၵႆႉၵႆႉပွၵ်ႈၼႃႇ ပွၵ်ႈထီႇၼႆႉၼႃႇ။ ၼၼ်ႉ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် သင်ဝႃႈ သူၸဝ်ႈ ၽူႈလႂ်ၶႂ်ႈပွၵ်ႈထီႇ ၵေႃႈထွမ်ႇလုင်းသြႃႇလၢတ်ႈ ႁေၵေႃႈတႅမ်ႈဝႆႉၼႃႇ။ ပေႃးတႅမ်ႈဝႆႉ သူၸဝ်ႈၵေႃႈ ၸၢမ်းၵႂႃႇႁႃတူၺ်းၼႃႇ။ ၵမ်ႈၽွင်ႈ ပီႈၼွင်ႉတႆး ယူႇတၢင်းမိူင်းတႆးၵေႃႈ ၵႂႃႇႁႃတူၺ်းလူး။ ပီႈၼွင်ႉတႆးႁဝ်းၼႆႉ ၵျိူၵ်ႈလွင်ႈထူဝ်းထီႇၼႃႇ ၼႃႇ၊ ၵျိူၵ်ႈလွင်ႈထူဝ်းထီႇၼႃႇ။ ပေႃးၼွၼ်းၽၼ်လၢၵ်ႇလၢႆးၵေႃႈ ထူဝ်းထီႇ၊ ပေႃးႁၼ်ဢၼ်လၢၵ်ႇလၢၵ်ႇလၢႆးလၢႆးၵေႃႈ ထူဝ်းထီႇၼႃႇ၊ ထူဝ်းထီႇတိၵ်းတိၵ်းဢႃႉ၊ ထီႇသၢမ်တူဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ လုင်းသြႃႇဝႃႈ ၶုၵ်းၸႂ်လႄႈ ပီႈၼွင်ႉတႆးႁဝ်း ဢၼ်ၼႆႉပဵၼ်တူဝ်ထူပ်း မီးတူဝ်တႄႉမၼ်း ပိူၼ်ႈ ပီႈၼွင်ႉၵူၼ်းၵေႃႉၼႆႉ မၼ်းပဵၼ်ၵူၼ်းၸႃႇတိတၢင်ႉယၢၼ်း မႃးယူႇႁဵတ်းသိုၵ်းၶုၼ်သႃႇၼႃႇ၊ မႃးၶုၼ်သႃႇပၢႆႈပႅတ်ႈယဝ်ႉ ဢမ်ႇမီးတီႈယူႇ ဢမ်ႇမီးတီႈၵိၼ် ဢမ်ႇမီးႁိူၼ်း ႁိူၼ်းၵေႃႈဢမ်ႇမီး တီႈယူႇၵေႃႈဢမ်ႇမီး ငိုၼ်းၶမ်းၵေႃႈဢမ်ႇမီး ၶဝ်ႈၵိၼ်ၵေႃႈဢမ်ႇမီးၼႃႇ။ မႃးယူႇမိူင်းထႆးၼႆႉ ပေႃးမႃးယူႇမိူင်းထႆးယဝ်ႉၵေႃႈ ၵိၼ်ၸၢင်ႈပိူၼ်ႈႁေ ယူႇၵႂႃႇယူႇၵႂႃႇ လဵင်ႉလုၵ်ႈလၢင်းမၼ်းလႆႈ သမ်ႉပေႃးသိုဝ်ႉလႆႈႁိူၼ်း သိုဝ်ႉလႆႈသူၼ် ပွင်ႇဝႃႈၵျႃႉတႄႉ။ မၢႆၽူင်းၵေႃႈ မိူၼ်လုင်းသြႃႇမႃးလၢတ်ႈၼႄသူၸဝ်ႈၼၼ်ႉၼႃႇ ၼႃႇ ပေႃးသူၸဝ်ႈႁၼ်ႁေလႄႈ ၶႂ်ႈပွၵ်ႈထီႇမိူၼ်မၼ်းၸဝ်ႈၼႆၵေႃႈ သူၸဝ်ႈတႅမ်ႈဝႆႉႁေ ၵႂႃႇႁႃႁင်းၵူၺ်းၼႃႇ ၵႂႃႇႁႃႁင်းၵူၺ်း။ ၵူၺ်းၵႃႈ ပေႃးဝႃႈသူၸဝ်ႈႁႃဢမ်ႇလႆႈ ႁႃတီႈလႂ်ၵေႃႈဢမ်ႇၺႃးၼႆ ပေႃးသူၸဝ်ႈၶႂ်ႈမႃးသိုဝ်ႉတီႈလုင်းသြႃႇၼႆၵေႃႈ လုင်းသြႃႇၵေႃႈဢမ်ႇမီး တႄႇဝႃႈလုင်းသြႃႇတေႁႃပၼ်ၼႃႇ တေၵႂႃႇႁႃတီႈပေႃႇရိသတ်းပုၼ်ႉ တေၵႂႃႇထၢမ်တူၺ်းဝႃႈ ၵႃႈႁိုဝ် ၵႃႈႁိုဝ် ပွင်ႇမိူၼ်ၼႆၼႆႉ ၵႃႈႁိုဝ်ၼႆ တေႁႃပၼ်သူ သင်ဝႃႈမၼ်းမီးၼႆၵေႃႈ တေလႆႈၶၢႆပၼ် ပေႃးဝႃႈဢမ်ႇမီးၼႆၵေႃႈ ဢမ်ႇၸၢင်ႈႁႂ်ႈႁိုင်ၵေႃႈၼေႃႈ။ ၵေႃႈႁဝ်းၶႃႈဢမ်ႇမေႃႁဵတ်းၵူၺ်းၵေႃႉလဵဝ်လူင် မဵဝ်းလႂ်ၵေႃႈယဝ်ႉ မၼ်းပဵၼ်တၢင်းၵႃႉတၢင်းၶၢႆ ၵႂႃႇသိုဝ်ႉမႃး ၵႂႃႇသိုဝ်ႉမႃး 1000 မႃးၶၢႆ 1200 1300 ၵႂႃႇသိုဝ်ႉမႃး 1500 မႃးၶၢႆ 1600 1700 1800 ၼႆႉ။ သိုဝ်ႉႁေမႃးၶၢႆဢမျၢတ်ႈၵူၺ်း။ မၼ်းၵေႃႈမဵဝ်းႁႃယၢပ်ႇယူႇၼေႃႈ။ ၵူၺ်းၵႃႈ ပေႃးဝႃႈသူၸဝ်ႈၺႃးၼႆၵေႃႈ သူၸဝ်ႈသိုဝ်ႉၼႃႇ။ ပေႃးဝႃႈ ၶႂ်ႈႁႂ်ႈလုင်းသြႃႇႁႃပၼ်သူၼႆၵေႃႈ သင်ႇမႃးၼႆ။ ပေႃးသင်ႇမႃးတႄႉ လုင်းသြႃႇၼႆႉ တေၵႂႃႇတီႈၵုမ်ႇပၼီႇမၼ်းဢႃႉ၊ တီႈၵုမ်ႇပၼီႇမၼ်းၼႆႉတႄႉ မၼ်းမီးပဵၼ်သႅၼ်သွင်သႅၼ်ဝႃႈ ပိူၼ်ႈဝႃႈ ဢၼ်ၵိုတ်းဝႆႉၼႂ်းတီႈၵုမ်ႇပၼီႇၼႆႉ တီႈပိူၼ်ႈပႆႇဢဝ်ၵႂႃႇလႄႈၼႆႉ တိုၵ်ႉမီးဝႆႉ မီးပဵၼ်သႅၼ်သွင်သႅၼ်ၼႃႇ။ ပေႃးၸိူင်ႉၼၼ် မၼ်းၵေႃႈၼမ်ၸႃႉၼေႃႈ။ ပေႃးၼမ်ႁဵတ်းၼၼ် ႁဝ်းၵေႃႈဝႃႈတေလိူၵ်ႈလႆႈယူႇၼႃႇ။ ပေႃးသူၸဝ်ႈၶႂ်ႈလုင်းသြႃႇၵေႃႈ လိူၵ်ႈပၼ်ၵေႃႈလႆႈယူႇၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးလႆႈၶႃႈၼေႃႈ။ ဢၼ်ၼႆႉ မိူဝ်ႈၼႆႉ မႃးလၢတ်ႈၶၢဝ်ႇလီၼႃႇ ၶၢဝ်ႇလီ ၵေႃႈၵႆႉယိၼ်း ၸဝ်ႈသူၶမ်း ႁေႃးတြႃးၼၼ်ႉၼႃႇ ၸဝ်ႈဝႃႈ ပေႃးမီးတၢင်းၵိၼ်လီ တၢင်းၵိၼ်ဝၢၼ် ၶုၵ်းၸႂ်လႆႈၵေႃႉႁၵ်ႉ ဝႃႈၸိူင်ႉၼၼ်။ ၵေႃႉႁၵ်ႉ ဢၼ်ဝႃႈ ပွင်ႇဝႃႈ တႆးၵေႃႉႁၵ်ႉၵၼ် ပီႈၼွင်ႉႁၵ်ႉၵၼ် ႁၵ်ႉပေႃႈႁၵ်ႉမႄႈ ၸိူင်ႉၼႆ။ ပေႃးဝႃႈ ႁၵ်ႉၽႂ်ၵေႃႈ လဵင်ႉၵေႃႉၼၼ်ႉၼႃႇ တၢင်းၵိၼ်ၼႆႉၼႃႇ။ ၵမ်းၼႆႉ ပေႃးမီးတၢင်းႁူႉလီလီ ပေႃးၼႆၵေႃႈ ၶုၵ်းၸႂ်လႆႈၸိူဝ်ႉၶိူဝ်းၸဝ်ႈၵဝ်ႇၼႃႇ၊ ၶုၵ်းၸႂ်လႆႈၸိူဝ်ႉၸၢတ်ႈၸဝ်ႈၵဝ်ႇ။ မိူဝ်ႈလဵဝ်ၼႆႉ ၸိူဝ်ႉၸၢတ်ႈၸဝ်ႈၵဝ်ႇၼႆႉ ၸိူဝ်ႉၶိူဝ်းတႆးႁဝ်းၼႆႉ ပဵၼ်ၵူၼ်းမိူင်းတႆး ၽႅၼ်ႇလိၼ်ၵႂၢင်ႈ ၽႅၼ်ႇလိၼ်ယႂ်ႇ။ ၵူၺ်းၵႃႈ ၽႅၼ်ႇလိၼ်ၵႂၢင်ႈ ၽႅၼ်ႇလိၼ်ယႂ်ႇ ၵူၼ်းၵႄႇၼႃႇ။ မိူင်းတႆးၼႆႉ ၽႅၼ်ႇလိၼ်ၵႂၢင်ႈၼႃႇ ၽႅၼ်ႇလိၼ်ယႂ်ႇၼႃႇ ၵူၼ်းၵႄႇ။ ၵွပ်ႈပိူဝ်ႈၵူၼ်းၵႄႇလႄႈ ယူႇဢမ်ႇၸွတ်ႇလႆႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ႁဵတ်းၵၢၼ်ယူႇၼႂ်းမိူင်းထႆး ၵူႈၵေႃႉၵူႈၵူၼ်း ပေႃးဝႃႈ ၽႂ်ၶႂ်ႈလႆႈတီႈလိၼ်ပဵင်းပဵင်း မီးၼမ်ႉၶႅမ်ႉၶႅမ်ႉၼႃႇ တီႈလိၼ်ပဵင်းပဵင်း ပေႃးၼႆ ဢမ်ႇလႆႈသိုဝ်ႉၶႃႈ ဢမ်ႇလႆႈသိုဝ်ႉ။ မိူဝ်းယူႇၼႂ်းမိူင်းတႆးႁဝ်းၶႃႈၼႃႇ ၼႂ်းမိူင်းတႆးႁဝ်းၶႃႈ တီႈလိၼ်ၼႆႉ ပၢင်ႇပဵင်းသုတ်းသၢႆႁူသၢႆတႃ ဢမ်ႇလႆႈသိုဝ်ႉၶႃႈ။ ပေႃးသူၸဝ်ႈၶႂ်ႈမိူဝ်းယူႇ ဢၼ်ၼႆႉၼႆႉ လုင်းသြႃႇၶဝ်ယၢမ်ႈၵႂႃႇလႄႇမႃး လုင်းသြႃႇၶဝ်ယၢမ်ႈၵႂႃႇလႄႇမႃး မိူဝ်ႈပၢၼ်ဢမေႇရိၵၢၼ်ႇ ဢမေႇရိၵၢၼ်ႇ ၵျႃႇပၢၼ်ႇၶဝ်တိုၵ်းၵၼ်ၼႆႉ ဢၼ်ဢမေႇရိၵၢၼ်ႇၶဝ်ၼႆႉ မႃးလူင်းႁိူဝ်းမိၼ်ၵၼ်ၼႆႉၼႃႇ ၶဝ်မႃးလူင်းႁိူဝ်းမိၼ်တီႈၼႆႈ ၽိူဝ်ႇထိုင်ၵျႃႇပၢၼ်ႇမႃးယူႇ ၵျႃႇပၢၼ်ႇၵေႃႈလူင်းႁိူဝ်းမိၼ်ၵၼ်ၼႆႉ ပၢင်ႇၵၼ်ၼႆႉ ၼႅင်ႈၵႂၢင်ႈၼႃႇ ပဵၼ်ပၢင်ႇသုတ်းသၢႆႁူသၢႆတႃ ပၢင်ႇပဵင်းသုတ်းသၢႆႁူသၢႆတႃ ၼမ်ႉၵေႃႈၶႅမ်ႉၼႃႇၶႃႈ ၼမ်ႉယႂ်ႇၼမ်ႉလူင်ၼႃႇ ၼမ်ႉယႂ်ႇၼမ်ႉလူင် ၼမ်ႉၵေႃႈၶႅမ်ႉ လိၼ်ၵေႃႈပဵင်း ဢမ်ႇလႆႈသိုဝ်ႉၶႃႈ။ ပေႃးၵႂႃႇယူႇၵၼ်ၼႆႉ ဢမ်ႇလႆႈသိုဝ်ႉႁေၵေႃႈ ၶႂ်ႈလႆႈၵႃႈႁိုဝ်ၵေႃႈ ၵႂႃႇတတ်းႁေယူႇႁဵတ်းၼၼ်ၼႃႇ။ ၵူၺ်းၵႃႈ မၼ်းၵႆၶႃႈၼႃႇ။ ပေႃးသူၸဝ်ႈႁူႉၸၵ်းပၢင်လူင်ၵေႃႈၼႃႇ ပၢင်လူင်မိူင်းတႆးၼၼ်ႉၼႃႇ ပေႃးသူၸဝ်ႈႁူႉၸၵ်းပၢင်လူင် လုၵ်ႉဢဝ်ပၢင်လူင်ၼႆႉ ထၢမ်ပီႈၼွင်ႉပၢင်လူင်ဝႃႈ ၵႂႃႇသူင်ႇႁဝ်း ႁဝ်းၶႂ်ႈၵႂႃႇႁူၺ်ႈၵုတ်ႇ ဝႃႈၸိူင်ႉၼၼ်ၼႃႇ ႁူၺ်ႈၵုတ်ႇ။ ပေႃးမီးပိူၼ်ႈၵႂႃႇသူင်ႇသူၸဝ်ႈၼႆ သူၸဝ်ႈၵႂႃႇလႄႇတူၺ်းလႄႈ။ ဢၼ်ၼႆႉ လုင်းသြႃႇၶဝ်မိူဝ်းလႄႇမႃး မၼ်းၵႂၢင်ႈၵႂၢင်ႈ ၵႂၢင်ႈတႄႉၵႂၢင်ႈဝႃႈၼႃႇ ထိူၼ်ႇလူင်တႄႉတႄႉဝႃႈဝႃႈ မၼ်းဢမ်ႇမီးၽႂ်ယူႇၶႃႈ ၵူၼ်းတႄႉမၼ်းဢမ်ႇပႆႇမီးၶႃႈ။ မိူဝ်ႈၵူႈပွၵ်ႈတႄႉ မီးဝၢၼ်ႈၵူၼ်းၶႃႈ မၢၼ်ႈမႃးလိုပ်ႈ မိူဝ်ႈၵွၼ်ႇၼႆႉ ပိူၼ်ႈဝႃႈ မၢၼ်ႈတင်းၶွမ်ႇမိဝ်ႇၼိတ်ႉမႃးတိုၵ်းၵၼ်ႁေၵေႃႈ ႁၢမ်းပႅတ်ႈၶႃႈၼႃႇ။ မိူဝ်ႈပၢၼ်ၶွမ်ႇမိဝ်ႇၼိတ်ႉႁိူင်း ပိူၼ်ႈဝႃႈၼၼ်ၼႃႇ ပၢၼ်ၶွမ်ႇမိဝ်ႇၼိတ်ႉႁိူင်းၼၼ်ႉ မၢၼ်ႈတင်းၶွမ်ႇမိဝ်ႇၼိတ်ႉမႃးတိုၵ်းၵၼ်ႁေ ဝၢၼ်ႈႁၢမ်းပႅတ်ႈၶႃႈ။ ၵူႈပွၵ်ႈတႄႉ မီးၵူၼ်းယူႇ ၼႆ ပိူၼ်ႈလၢတ်ႈၸိူင်ႉၼၼ်။ ပိူၼ်ႈႁွင်ႉဝႃႈ ဝၢၼ်ႈႁူၺ်ႈၵုတ်ႇၼႃႇၶႃႈ။ ပေႃးၽႂ်ၶႂ်ႈမိူဝ်းယူႇၵေႃႈ ဢမ်ႇလူဝ်ႇသိုဝ်ႉၶႃႈ။ တီႈလိၼ်ၵေႃႈ ဢမ်ႇလူဝ်ႇသိုဝ်ႉ။ ပဵင်းသုတ်းသၢႆႁူသၢႆတႃ ပၢင်ႇသုတ်းသၢႆႁူသၢႆတႃ လႄႈၵေႃႈ မီးၼမ်ႉၶႅမ်ႉၼႃႇၶႃႈၼႃႇ ၼမ်ႉၶႅမ်ႉၼႃႇၶႃႈ။ ပီႈၼွင်ႉႁဝ်းၶဝ် ပေႃးဝႃႈ ၽႂ်ၶႂ်ႈမိူဝ်းယူႇမိူင်းတႆးၶိုၼ်း မိူဝ်းယူႇၵႃႈၼၼ်ႉၼႃႇ မိူဝ်းတင်ႈဝၢၼ်ႈ တင်ႈဝဵင်းၼႃႇ ႁဵတ်းဝဵင်းလူင်ၵေႃႈလႆႈ။ ပေႃးဝႃႈ မိူဝ်ႈပၢၼ်ၵျႃႇပၢၼ်ႇၵေႃႈ ၶဝ်မႃးလူင်းႁိူဝ်းမိၼ်ၵႃႈၼၼ်ႉ၊ မိူဝ်ႈပၢၼ်ဢမေႇရိၵၢၼ်ႇ ၶဝ်ၵေႃႈလူင်းႁိူဝ်းမိၼ်ၵႃႈၼၼ်ႉ။ မၼ်းပဵၼ်ႁဵတ်းပၢင်ႇႁိူဝ်းမိၼ် လူင်းႁိူဝ်းမိၼ်လႆႈၶႃႈ ၵေႃႈၼၼ်ႉ မၼ်းပၢင်ႇၼႃႇ။ ၸႂ်ႉလႆႈယူႇၶႃႈႁႃႉ ၽူင်းမိူင်းမၢၼ်ႈၼေႃႈ။ မိူဝ်ႈလဵဝ် တီႈတူၼ်ႈတီး ပီႈၼွင်ႉတႆးႁဝ်း မိူဝ်းသိုဝ်ႉလႆႈယဝ်ႉၶႃႈ၊ ပိူၼ်ႈၶၢႆပၼ်ပီႈၼွင်ႉတႆးယဝ်ႉၶႃႈ။ ဢေႃႈ ဢၼ်ၼၼ်ႉလႆႈသိုဝ်ႉၶႃႈ၊ တီႈႁဝ်းၶႃႈလၢတ်ႈၼႆႉတႄႉ ဢမ်ႇလႆႈသိုဝ်ႉၶႃႈ။ ႁဝ်းၶႃႈဝႃႈ ဢဝ်လၢႆလၢႆ ယူႇႁဵတ်းၼၼ်ၼႃႇ၊ မိူင်းတႆးႁဝ်းၼႆႉ ဢမ်ႇလႆႈသိုဝ်ႉၶႃႈၼႃႇ၊ ၶႂ်ႈလႆႈၵႃႈၵေႃႈလႆႈ။ ၼမ်ႉၵေႃႈၶႅမ်ႉ ပေႃးႁဵတ်းၼႃးလႆႈတႄႉ ဢူဝ်း ႁဵတ်းၼႃးလႆႈ လႆႈၼမ်သုတ်းဢႃႈ။ ၵူၺ်းၵႃႈ မၼ်းမီးၵႂၢႆးဢႃႈ၊ မိူဝ်ႈၵူႈပွၵ်ႈလႆႈၵႂၢႆးၼမ်ၼႃႇ၊ တေႃႈလဵဝ်ၵႂၢႆးမၼ်းမီးဢႃႈၶႃႈၼႃႇ၊ လူဝ်ႇၸၢၵ်ႈဢႃႈ ထႆဢဝ်ၶႃႈ။ ပေႃးပီႈၼွင်ႉႁဝ်းၶဝ် ၽႂ်လႂ်ၵျိူၵ်ႈ ၽႂ်လႂ်ၶႂ်ႈမိူဝ်းယူႇ ၽႂ်လႂ်ၶႂ်ႈမိူဝ်းလႄႇတူၺ်းၼႆၵေႃႈ မိူဝ်းတူၺ်းၶႃႈၼေႃႈ။ လုင်းသြႃႇၶဝ်တႄႉၵေႃႈ လႄႇမႃးဝႃႈၼႃႇ။ ဢမ်ႇလႆႈသိုဝ်ႉၶႃႈ၊ တီႈလိၼ်ၼႆႉ မၼ်းၵႂၢင်ႈၼႃႇ မၼ်းၵႂၢင်ႈ။ ပေႃးၾႆးၾႃႉတႄႉ မီးၵမ်းလဵဝ်ဢႃႈၼႃႇ။ ၵူၼ်းဢၼ် ပီႈၼွင်ႉႁဝ်းဢၼ်ယူႇၸိူဝ်းၼၼ်ႉၼႆႉ ၶဝ်ႁဵတ်းဢဝ်ၵူၺ်း ၾႆးၾႃႉၼႆႉ ၶဝ်ဢဝ်ၼမ်ႉၼႆႉ ၶဝ်ဢဝ်ၼမ်ႉႁဵတ်းၶႃႈ တႆႈတင်းဝၼ်းတင်းၶိုၼ်းၶႃႈၼႃႇ။ ပီႈၼွင်ႉႁဝ်း ၸိူဝ်းဢၼ်ယူႇၸမ်ၸမ် ၸိူဝ်းဢၼ်တၢင်းၼၼ်ႉၶႃႈၼႃႇ တၢင်းႁဝ်းၶႃႈၵႂႃႇလႄႇမႃးၼၼ်ႉ ပီႈၼွင်ႉၶဝ်ၼႆႉ ၾႆးၾႃႉၶဝ်ၼႆႉ တႆႈတင်းၶိုၼ်းတင်းဝၼ်းၼႃႇ ၶဝ်ဢမ်ႇပိၵ်ႉႁေပွၵ်ႈ။ ႁဝ်းဝႃႈ ႁဵတ်းသင်ၶဝ်ဢမ်ႇပိၵ်ႉၾႆးဢႃႈ ၵၢင်ဝၼ်းၼႆႉ ၶဝ်ဝႃႈ ပေႃးပိၵ်ႉတႄႉဢမ်ႇလႆႈ ၾႆးၼႆႉပဵၼ်ၾႆးၼမ်ႉ ပေႃးပိၵ်ႉတႄႉ လပ်းပႅတ်ႈမူတ်းလႄႈၼႆဝႃႈ။ မၼ်းဢမ်ႇလႆႈပိၵ်ႉၶႃႈ တင်းဝၼ်းတင်းၶိုၼ်း တႆႈဝႆႉၼႆၵူၺ်းဢေႃႈ ၶဝ်ဝႃႈၼၼ်ၼႃႇ။ ၶဝ်ႁဵတ်းဢဝ်ၵူၺ်းၶဝ် ၾႆးတႄႉ ၾႆးတႄႉမီးဢေႃႈၶႃႈ။ ပေႃးဝႃႈၼမ်ႉၼႆၵေႃႈ ပဵင်းၼႃႇ ဢဝ်မႃးထိုင်ႁိူၼ်းၽႂ်ႁိူၼ်းမၼ်းၵေႃႈလႆႈ ၼမ်ႉၵေႃႈ မၼ်းၶႅမ်ႉၼႃႇၶႃႈၼႃႇ။ ၵူၺ်းၵႃႈ လႆႈၵူဝ်ၵေႃႈ ဢၼ်လႆႈၵူဝ်တႄႉ လႆႈၵူဝ်ဝႃႈ သိုၵ်းမၢၼ်ႈၼၼ်ႉၼႃႇ ပေႃးၶဝ်သိုၵ်းမၢၼ်ႈမႃး သိုၵ်းမၢၼ်ႈၼႆႉတႄႉ ပေႃးမႃးတႄႉ လုၵ်ႉတၢင်းလႂ်မႃးၵေႃႈ လီၵူဝ်ၵူႈၽၢႆႇဢႃႈၼႃႇ။ သိုၵ်းတႆးတႄႉ ဢမ်ႇလီၵူဝ် သိုၵ်းမၢၼ်ႈၼႃႇ လီၵူဝ်။ မၼ်းမီးမၢၼ်ႈတင်းတႆးၵူၺ်း တင်းၼၼ်ႉ မၼ်းဢမ်ႇမီးသင်။ ၶွမ်ႇမိဝ်ႇၼိတ်ႉ ဝၢင်းတႄႉ ႁၢႆဢေႃႈၶႃႈ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ၵူႈပွၵ်ႈတႄႉ ၶွမ်ႇမိဝ်ႇၼိတ်ႉၶဝ်မႃးယူႇ မၼ်းႁၢႆပႅတ်ႈဢႃႈၼႃႇ။ ၸွင်ႇလီၶႃႈ ပိူဝ်းၼႆႉ ၸွင်ႇလီၶႃႈၼေႃႈ။ 085 044 0556 ၼႃႇ။ မၼ်းဢမ်ႇလီၶႃႈၼႃႇ ဢမ်ႇလီ။ ပေႃးၵႂႃႇသိုဝ်ႉမၢႆၾူၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆႉ ဢမ်ႇလီၼႃႇ။ ပေႃးၵႂႃႇသိုဝ်ႉမၢႆၾူၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ မိူဝ်ႈၼႆႉမႃးလၢတ်ႈဢၼ်ၶၢဝ်ႇငၢဝ်းလီၼေႃႈ။ ၶၢဝ်ႇငၢဝ်းလီ မီးသွင်မဵဝ်းဢၼ်ၼႆႉ မိူဝ်ႈၼႆႉ။ မဵဝ်းထီႉၼိုင်ႈၼႆႉသမ်ႉ ပဵၼ်ပီႈၼွင်ႉတႆးႁဝ်း ႁဵတ်းသိုၵ်းၶုၼ်သႃႇၵူႈပွၵ်ႈ။ ၶုၼ်သႃႇသမ်ႉပၢႆႈၵႂႃႇၶဝ်ႈလႅင်းမၢၼ်ႈႁေ မၼ်းဢမ်ႇမီးတီႈယူႇ ဢမ်ႇမီးတီႈၵိၼ် ဢွၼ်ဢဝ်လုၵ်ႈလၢင်းၼၢင်းမေးမၼ်းမႃးယူႇမိူင်းထႆးၼႆႉ။ မိူဝ်ႈလဵဝ်ၼႆႉ ပိူၼ်ႈသိုဝ်ႉလႆႈသူၼ် သိုဝ်ႉလႆႈႁိူၼ်းဢႃႈ။ ႁဝ်းၶႃႈသမ်ႉၵႂႃႇလႄႇမၼ်းၼႃႇ၊ ႁဝ်းၶႃႈၵေႃႈပဵၼ်ၶူး မိူဝ်ႈပၢၼ်ၶုၼ်သႃႇၼၼ်ႉၼႃႇ။ สัมปฏิจฉามิ เพ็ง เพ็ง ภา ภา หา หา ฤา ฤา สัมปฏิจฉามิ นาสังสิโม ภุมมา จะ มหาเทวา สัพ ႁဝ်းၶႃႈ မႂ်ႇသုင်ၶႃႈ။ ไม่ว่างครับ สักชั่วโมงหนึ่งเนาะ สัก 30 นาทีเนาะ ครับ ครับ ဢေႃႈၶႃႈ မဵဝ်းထီႉၼိုင်ႈၼႆႉတႄႉ ႁဝ်းၶႃႈမႃးလၢတ်ႈၼႄ ပေႃးဝႃႈ ၽႂ်ၶႂ်ႈၸၢမ်းတူၺ်းဝႃႈ ၸၢင်ႈပွၵ်ႈထီႇလႆႈ မိူၼ်ၼင်ႇၵေႃႉၼၼ်ႉၼႆၵေႃႈ ႁႂ်ႈသိုဝ်ႉ 4639915 ၼႃႈၶႃႈၼေႃႈ။ 4639915။ ပေႃးသိုဝ်ႉမိူၼ်ၵေႃႉၼၼ်ႉတႄႉ မၼ်းၵႆႉပွၵ်ႈထီႇၶႃႈ။ ၵမ်းၼႆႉသမ်ႉ မဵဝ်းထီႉသွင်သမ်ႉ သင်ဝႃႈ ပေႃႈမႄႈပီႈၼွင်ႉၶဝ် ပေႃးႁတ်းၼႆၵေႃႈ ပေႃးႁတ်းၼႃႇ ပေႃးႁတ်း ပေႃးဢမ်ႇႁတ်းတႄႉ ဢမ်ႇလူဝ်ႇၵႂႃႇၼႃႇ။ ပေႃးႁတ်းၵေႃႈ ၵႂႃႇယူႇတီႈဝၢၼ်ႈႁဝ်းၶႃႈလၢတ်ႈၼႆႉတႄႉ မၼ်းပဵၼ်ဝၢၼ်ႈၵႂၢင်ႈပၢင်ႇ သုတ်းသၢႆႁူသၢႆတႃ ႁဵတ်းၵေႃႈ မၼ်းမီးၵူၼ်းယူႇၶႃႈ။ ၼမ်ႉၶႅမ်ႉ ၼမ်ႉၵေႃႈၶႅမ်ႉ လိၼ်ၵေႃႈပဵင်းၶႃႈ။ ပေႃးႁဝ်းႁၼ်ၸိူင်ႉၼၼ်ၼႆ ႁဵတ်းပဵၼ်ဝဵင်းလူင်ၵေႃႈလႆႈ တႄႇဝႃႈ တွင်ႈ လွင်ႈၵူၼ်းၵႂႃႇယူႇ ၸွင်ႇႁႂ်ႈတေမီး ၸွင်ႇ လွင်ႈႁူမ်ႇလူမ်ႈ သၢႆၸႂ်ၵူၼ်းမိူင်းသမ်ႉ ၸွင်ႇတေလွတ်ႈၽေးၼႆ ႁဝ်းၶႃႈဢမ်ႇၸၢင်ႈလၢတ်ႈၼေႃႈ။ ပေႃးဝႃႈမၼ်းၵႆပိူၼ်ႈၼႃႇ မၼ်းၵႆၵူႈႁူႈတၢင်း ၵႂႃႇတၢင်းလႂ်မႃးၵေႃႈၵႆဢႃႈၼႃႇ မၼ်းၵႆတႄႉတႄႉဝႃႈဝႃႈၼႃႇ။ ပေႃးလုၵ်ႉပၢင်လူင်ၵႂႃႇၼႆၵေႃႈ လုၵ်ႉပၢင်လူင်ၼႆႉ ၶိုၼ်ႈမိူဝ်း ၼႃႇ ပၢင်ႁူႉ ၼႃႇ လုၵ်ႉပၢင်ႁူႉ ၵႂႃႇၼႃးတဵတ်ႈ လုၵ်ႉၼႃးတဵတ်ႈ ၵႂႃႇႁူၺ်ႈၵုတ်ႇ ၼႃႇ ဢူဝ်ႈ ၵႆတႄႉတႄႉၶႃႈ ၵႆတႄႉတႄႉၶႃႈ။ ပေႃးၸိူင်ႉၼၼ်လႄႈ ပေႃးဝႃႈ သင်ၽႂ်ၶႂ်ႈၵႂႃႇလႄႇတူၺ်းၵေႃႈ ၵႂႃႇလႄႇတူၺ်းၶႃႈၼေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းလီ ပီႈၼွင်ႉတႆး ဢၼ်ၼၼ်ႉ ၽႅၼ်ႇလိၼ်ၵႂၢင်ႈၼႃႇ ပီႈၼွင်ႉတႆး ၽႅၼ်ႇလိၼ်ၵႂၢင်ႈၶႃႈ ၽႅၼ်ႇလိၼ်ၵႂၢင်ႈ ဝၢၼ်ႈၵႂၢင်ႈ မိူင်းၵႂၢင်ႈ တႄႇဝႃႈ ၵူၼ်းယူႇၵႄႇၼႃႇ ၵူၼ်းယူႇၵႄႇ ၵေႃႈလႄႈ ၵေႃႈပဵၼ်ဝႆႉၸိူင်ႉၼၼ်ၶႃႈ။ မၢဝ်ႇတႆးႁူဝ်ၼမ်ႉၼေႃႈ 0619861412 ဢၼ်ၼႆႉမၼ်းမီး 12 ၼႃႇ 12 ၼႆႉမၼ်းလီၶႃႈ 12 21 ၼႆႉ တၢင်းႁၵ်ႉမၼ်းလီ ပိူၼ်ႈဢမ်ႇႁၵ်ႉႁဝ်းၼႃႇ မေးၵေႃႈဢမ်ႇႁၵ်ႉ ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ် ပီႈၼွင်ႉၵေႃႈဢမ်ႇႁၵ်ႉ ၵူၼ်းႁဵတ်းၵၢၼ်ၸွမ်းၵၼ်ၵေႃႈဢမ်ႇႁၵ်ႉၵၼ် ၵူၼ်းႁဵတ်းၵၢၼ်ႁဵတ်းငၢၼ်းၸွမ်းၵၼ်ၵေႃႈဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ၵေႃႈ 1221 ၼႆႉ မၼ်းၵူၼ်းၸင်းၼမ် ၵူၼ်းၸင်းၼမ်ၼႃႇ ပေႃးမီးၵူၼ်းၸင်းၼမ်ၵေႃႈမၼ်းလီၼေႃႈ။ 1221 ၼႆႉမၼ်းလီ ယႃႇပေၸႂ်ႉၶႃႈ။ 1221 1881 ၵေႃႈဢမ်ႇလီၼႃႇ ယႃႇပေၸႂ်ႉလႃးလႃး။ ပေႃးဝႃႈ မၢႆၽူင်းၼႆႉ ဢၼ်လီၼႆႉၼႃႇ ဢၼ်လီၼႆႉ သူၸဝ်ႈတႅမ်ႈဝႆႉလႆႈလႄႈ ပေႃးသူၸဝ်ႈၶႂ်ႈမီးငိုၼ်းၼမ်ၼႆႉၼႃႇ 3663 ၼႃႇ မီးငိုၼ်းၼမ်ၶႃႈ 3663 ၼႆႉ ငိုၼ်းၵေႃႈလီ တၢင်းႁၵ်ႉၵေႃႈလီၼႃႇ 3663 ၼႃႇ 4664 မီးငိုၼ်းၼမ် တၢင်းႁၵ်ႉလီ 5665 မီးငိုၼ်းၼမ် တၢင်းႁၵ်ႉလီၼႃႇ 9669 ဢၼ်ၼႆႉ မီးငိုၼ်းၼမ် တၢင်းႁၵ်ႉၵေႃႈလီၼႃႇ 7887 ၼႆႉၵေႃႈ မီးငိုၼ်းၼမ်ၼေႃႈ။ ၵမ်းၼႆႉ 2882 ဢၼ်ၼႆႉၵေႃႈ မီးငိုၼ်းၼမ်ၼေႃႈ။ တူဝ်တီႈမီးငိုၼ်းၼမ်ၼႆႉ 4224 ၼႆႉၵေႃႈ မီးငိုၼ်းၼမ် တၢင်းႁၵ်ႉလီငိုၼ်းလီ။ 3663 ဢၼ်ၼႆႉၵေႃႈ တၢင်းႁၵ်ႉလီငိုၼ်းလီၶႃႈ။ 3663 3663 4664 5665 9669 456 ၼႃႇ 456 289 789 ၸိူဝ်းၼႆႉၼေႃႈ။ ၸိူဝ်းၼႆႉ မီးငိုၼ်းၼမ်ၶႃႈ။ ၼႆႉၵေႃႈ 09780273294 ဢၼ်ၼႆႉမၼ်းလီၶႃႈ။ ပေႃးဝႃႈမီး 20 ၵေႃႈဢမ်ႇလီ 27 ၵေႃႈဢမ်ႇလီ 73 ၵေႃႈဢမ်ႇလီၼႃႇ။ 02 ၼႆႉပဵၼ် ယေႃးၵႃႇၼႂ်းတွင်ႉၼႃႇ။ လႄႈၵေႃႈ 27 ၼႆႉ ၽၢၼ်ငိုၼ်းၼႃႇ မၼ်းမီးငိုၼ်း။ 73 ၼႆႉ ၺႃးၵႃးၽႃႇ လူတ်ႉၽႃႇ မႃး မၼ်းလီၶႃႈ။ ဢၼ်ၼႆႉပႅတ်ႈႁႂ်ႈၼႃႇ။ 0635493771 ဢၼ်ၼႆႉၵေႃႈ မၼ်းလီၶႃႈၼေႃႈ။ ပီမႂ်ႇၼႃႇ 06393898 3 ၼႃႇ။ ဢၼ်ၼႆႉတႄႉ ၸႂ်ယဵၼ်ယဵၼ်ၼႃႇ ၸႂ်ယဵၼ်ယဵၼ် ၸႂ်လႆႈ ၵူၺ်းၵႃႈ လူဝ်ႇပဵၼ်ၵူၼ်းၸႂ်ယဵၼ်ၼႃႇ လူဝ်ႇလႆႈမီးသတိၼႃႇ လူဝ်ႇမီးသတိ လူဝ်ႇပဵၼ်ၵူၼ်းၸႂ်ယဵၼ်ၼႃႇ။ ပေႃးဝႃႈ 3883 ဢၼ်ၼႆႉၵေႃႈ လႆႈသတိ လွင်ႈႁူဝဝ်ၼႃႇ ပိူၼ်ႈလၢတ်ႈသင်ၵေႃႈ ယုမ်ႇငၢႆႈ။ 9339 ဢၼ်ၼႆႉ ပဵၼ်ၵူၼ်းၸႂ်ဝႆး သူပ်းဝႆးၼႃႇ။ ၵွပ်ႈပိူဝ်ႈၼၼ် လူဝ်ႇဝႆႉၸႂ်ယဵၼ် ၸႂ်လီၼႃႇ ၸႂ်ယဵၼ်ယဵၼ် ၸႂ်လီ ၸႂ်ၵတ်းၵတ်းယဵၼ်ယဵၼ် မီးသတိၼေႃႈ။ ၵမ်းၼႆႉ 0851441701 ဢၼ်ၼႆႉၵေႃႈ မၼ်းလီၼေႃႈ။ တီႈမၼ်းလီၼႆႉၵေႃႈ မီးယူႇ 01 ၼႃႇ 01 01 10 ၼႆႉ မၼ်းပဵၼ်မၢႆၵဵၼ်း ပဵၼ်ႁူဝ်ၶႆႈ ပဵၼ်သၢႆတႃမူဝ်း ပဵၼ်ၽုမ်းၽႄႉၼႃႇ ၸိူဝ်းၼႆႉ မၼ်းမီးယေႃးၵႃႇၼႃႇ ၵွပ်ႈပိူဝ်ႈၸိူင်ႉၼၼ် မၼ်းလီ 062 832 4635 ဢၼ်ၼႆႉၵေႃႈ ထိုဝ်ဝႃႈၸႂ်ႉလႆႈၼႃႇ လႆႈဝႃႈၸႂ်ႉလႆႈယူႇ ၸႂ်ႉလႆႈယူႇၶႃႈၼေႃႈ ၸႂ်ႉၵႂႃႇလႃႈ ၸႂ်ႉၵႂႃႇၶႃႈ။ ၼႃႇ 094 094 576 90789 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႇ မၼ်းလီ ၵူၼ်းၸႂ်ႉၸိူင်ႉၼႆၼႆႉ လီၵူဝ်ၼႃႇ လီၵူဝ်ၵႄႈ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ၽၢတ်ႇၵၼ် ၺႃးၵႃးၽႃႇ လူတ်ႉၽႃႇ ပၢႆးမၢၵ်ႈမီးလူႉသုမ်း ၼႃႇ မၼ်းလီ 7667 ၼႆႉ သူပႆႇၸႂ်ႉၼႃႇ။ ၸၢႆးသၢႆဝူင်းလႅင်း ထုင်ႉဝဵင်း တၢင်း 063 ၼႃႇ 639 5879 ၼႆႉ ဢၼ်ၼႆႉၵေႃႈ ၵေႃႉၼႆႉလီယဝ်ႉၼႆႉ ၼႃႇ ၵေႃႉၼႆႉလီယဝ်ႉ 063 လီယဝ်ႉၶႃႈ။ ဢၼ်ၼႆႉတႄႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵတ်းၵတ်းယဵၼ်ယဵၼ် ၸႂ်ႉၵႂႃႇ ပေႃးဝႃႈလီယဝ်ႉၵေႃႈ လူဝ်ႇၸႂ်ႉၵႂႃႇတိၵ်းတိၵ်းၵေႃႈ ဢမ်ႇလူဝ်ႇယႃႉ ဢမ်ႇလူဝ်ႇလႅၵ်ႈၵေႃႈ ၼႃႇ ၵွင်ႈလီယဝ်ႉၵေႃႈ 098 982 9546 ဢၼ်ၼႆႉ မၼ်းၵေႃႈၶႅမ်ႉယူႇၼႃႇ ၶႅမ်ႉယူႇ ၸိုဝ်ႈႁွင်ႉဝႃႈ ၽူၼ်ၶမ်းၼႃႇ ဢၼ်ၼႆႉၶႅမ်ႉၶႃႈၼႃႇ 989 ဢၼ်ၼႆႉလွတ်ႈၽေးၼႃႇ လွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေး 982 ၼႃႇ 82 ၵေႃႈမီးငိုၼ်းၼမ်ၼႃႇ 29 ၼႃႇ ပဵၼ်ၵူၼ်းလဝ်ႈၼႃႇ 29 ၼႆႉႁၢင်ႈလီၵႄႈ 54 ပဵၼ်ၵူၼ်းမီးပိၺ်ႇၺႃႇ 95 ၼႆႉၵေႃႈၸႂ်လီၼႃႇ ပဵၼ်ၵူၼ်းၸႂ်ၽြႃး ၸႂ်မီး ၸႂ်လီၸႂ်ငၢမ်းၼၼ်ႉၼႃႇ ၶုၼ်ႇထမ်း 46 ၼႆႉၵေႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ ၶႅမ်ႉမႃးၼႃႇ ၼွင်ႉၽူၼ်ၶမ်းႁႃႉ ပီႈၽူၼ်ၶမ်းႁႃႉ ပႃႈၽူၼ်ၶမ်းႁႃႉၼႃႇ ၶႅမ်ႉမႃးၼႃႇ ၵေႃႈၼႆႉ မၢဝ်ႇတႆးၼႃႇ 092 633 96644 ၵေႃႉၼႆႉတႄႉ မေႃသိုဝ်ႉၵႄႈ ၵေႃႉၼႆႉမေႃသိုဝ်ႉ ၶႅမ်ႉၵႄႈၼႃႇ 92 ႁၢင်ႈလီလိူဝ်ၵဝ်ႇၼႃႇ 63 မီးပရိယႄႇ မေႃၶိုင်မေႃပွင် 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း 39 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈ 96 လႆႈငိုၼ်းလီ 66 မဵတ်ႉတႃႇလီ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် 44 ပဵၼ်ၵူၼ်းမေႃလၢတ်ႈၼႃႇ ၵႄႈၵႄႈ ၶႅမ်ႉၵႄႈ။ ပိူၼ်ႈဝႃႈ ၵႂၢမ်းပိူၼ်ႈဝႃႈ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ်ၼႃႇ။ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇၼႃႇ ပိူၼ်ႈသွၼ်ဝႆႉၵူႈပွၵ်ႈ ၵႂၢမ်းၵူႈပွၵ်ႈၼႃႇ။ 091 463 6956 ၼႃႇ ဢၼ်ၼႆႉတႄႉ ၶႅမ်ႉၵႄႈၼေႃႈ ၶႅမ်ႉၵႄႈ ၶႅမ်ႉၵႄႈ လီၵႄႈၼေႃႈ။ ယိၼ်းၸူမ်းၶႃႈ လုင်းၶျႃႉ မႂ်ႇသုင်ၶႃႈ သၢႆၸိုင်ႈတႆး မႂ်ႇသုင်ၶႃႈ မႂ်ႇသုင်ၶႃႈ ၼႃႇ ၵႂၢမ်းၵူၼ်းထဝ်ႈသွၼ်ဝႆႉ ၵႂၢမ်းၵပ်းထုၵ်ႇၼႆႉ လူဝ်ႇလႆႈတွင်းႁႂ်ႈသွၼ်လုၵ်ႈသွၼ်လၢင်းႁဝ်း ႁႂ်ႈၶဝ်မေႃၸိူင်ႉႁဝ်းၼႆႉ ႁဝ်းၼႆႉ ႁဝ်းမေႃဝႆႉတႄႇမိူဝ်ႈႁဝ်းၵေႃႈလဵၵ်ႉ ပိူၼ်ႈၵႆႉလၢတ်ႈၵႆႉသွၼ် ႁဝ်းၵေႃႈတွင်းဝႆႉၼႃႇ။ ဢၼ်ၼႆႉမၼ်းလီ ဢၼ်ၵူၼ်းတီႈတႅမ်ႈလိၵ်ႈထႆးၶိုၼ်ႈမႃးဝႃႈ ၶေႃထူတ်ႉၼႃႇ ၶေႃထူတ်ႉၼႃႇ မၢႆၽူင်းမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ 085 038 1848 ၼႆႉ မၼ်းလီ တင်းမူတ်းမၼ်းလီၶႃႈ။ 85 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 38 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ 84 ၵေႃႈဢမ်ႇလီ၊ 48 ၵေႃႈဢမ်ႇလီ။ တင်း 10 တူဝ် ဢမ်ႇလီသေတူဝ်ၶႃႈ၊ ဢမ်ႇလီသေတူဝ်ၶႃႈ။ ဢဝ်ပႅတ်ႈလႄႈၼႃႇ၊ ဢမ်ႇလီသေတူဝ်။ ႁႃသိုဝ်ႉမႂ်ႇၶႃႈၼေႃႈ။ ႁဝ်းတေဢၢၼ်ႇၵႂၢမ်းၵပ်းထုၵ်ႇၼႄသူၸဝ်ႈၼႃႇ။ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ ၵႂႃႇၼႃႈႁႂ်ႈလိုဝ်း ၵႂႃႇၼႃႈႁႂ်ႈလူလင် ၶူဝ်းသင်တူၵ်းႁူႉငၢႆႈၼႃႇ။ သွၼ်လိၵ်ႈသွၼ်တၢၼ်ႇတၢၼ်ႇ ဢၢၼ်ႇလိၵ်ႈဢၢၼ်ႇၼမ်ၼမ်ၼႃႇ။ ၽူႈယိင်းႁၢင်ႈလီပိူဝ်ႈလိၵ်ႈလၢႆး ၽူႈၸၢႆးႁၢင်ႈလီပိူဝ်ႈႁတ်းႁၢၼ် ၼၼ်ႉၼႃႇ။ ၽူႈယိင်းၼႆႉ လူဝ်ႇလႆႈမေႃလိၵ်ႈၼႃႇ လူဝ်ႇလႆႈမေႃလိၵ်ႈ။ ၽူႈၸၢႆးၼႆႉ လူဝ်ႇလႆႈႁတ်းႁၢၼ်ၼႃႇ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းၼႃႇ။ ႁႅင်ႈလႄႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းၼႃႇ။ မၼ်းပိူၼ်ႈဝႃႈ ငိုၼ်းၼႆႉၼႃႇ မွၼ်ၽြႃးပေႃးၵိူင်း မွၼ်မိူင်းပေႃးပင်းၼႃႇ။ မွၼ်ၽြႃးပေႃးၵိူင်း မွၼ်မိူင်းပေႃးပင်းဝႃႈ ငိုၼ်းၼႆႉၼႃႇ ငိုၼ်းၼႆႉလီၵူဝ်ၼႃႇ။ မိူဝ်ႈလဵဝ်ၼႆႉ မွၼ်ၽြႃးၵိူင်း မွၼ်မိူင်းပင်းၼႃႇ ဢမ်ႇၵႃးဝႃႈ မွၼ်ၽြႃးဝိၼ်ထႅင်ႈၵွၼ်ႇၼႃႇ တေႃႈလဵဝ်ၼႆႉၼႃႇ ငိုၼ်းၼႆႉလီၵူဝ်ႁႂ်ႈပၼ်ၼႃႇ။ 097 ၼေႃႈ 097 63811 327။ ဢၼ်ၼႆႉ မၼ်းလီသေတူဝ်ၵမ်းလဵဝ်ၼႃႇ မၼ်းလီသေတူဝ်။ ပေႃးပဵၼ်ၸိူင်ႉၼႆၼႆႉ လုင်းသြႃႇတေလၢတ်ႈၼႄဝႃႈ မၼ်းလီသေတူဝ်ၵမ်းလဵဝ်။ 76 ၼႆႉၼႃႇ မိူၼ်ႁဵတ်း 79 ဢႃႇ 79 ၼႆႉ မိူၼ်ၸိူင်ႉႁဵတ်းၽၵ်း ဢမ်ႇသႂ်ႇၵိူဝ်ၼၼ်ႉၼႃႇ မၼ်းၸိုတ်ႇမၼ်းၸၢင်းၼႃႇ မၼ်းမီးဢရသၼႃႇ။ သမ်ႉမႃးၺႃး 76 ၼႆႉ မူၺ်ႉလူင်ၼႃႇ။ သမ်ႉမႃး 38 ၼႆႉၵေႃႈ ၶၢတ်ႇသတိၼႃႇ ၵူၼ်းႁူဝဝ် ပိူၼ်ႈလၢတ်ႈသင်ၵေႃႈ ယုမ်ႇငၢႆႈၼႃႇ။ 81 သမ်ႉ ၺႃးပႅတ်ႉၺႃးလႅၼ်ၼႃႇ။ 13 သမ်ႉ မၼ်းမီးလၢပ်ႈၼႃႇ ၼႃႇ 27 သမ်ႉ မၼ်းၽၢၼ်ငိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းလီႁဵတ်းတူဝ်ၶႃႈၼႃႇ။ ဢဝ်ပႅတ်ႈလႅဝ်ၶႃႈ မၼ်းလီၶႃႈ။ လၢတ်ႈၵႂၢမ်းၵပ်းထုၵ်ႇၼေႃႈ။ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶူဝ်း ၸိူင်ႉၼႆ ပဵၼ်ၵႂၢမ်းသွၼ်ၵူၼ်းၵူႈပွၵ်ႈၼႃႇ။ မႆႉဢမ်ႇလႅမ် ဢမ်ႇၸၢင်ႈပၵ်း ၵူၼ်းဢမ်ႇလၵ်း ဢမ်ႇၸၢင်ႈၸႂ်ႉ ၸိူင်ႉၼႆ ၵႂၢမ်းၵပ်းထုၵ်ႇၵူႈပွၵ်ႈၼႃႇ။ ယိင်းၼင်ႇၽၢႆ ၸၢႆးၼင်ႇၼမ်ႉ ၼႃႇ ၸိူင်ႉၼႆ ၵႂၢမ်းၵပ်းထုၵ်ႇ သူၸဝ်ႈ လူဝ်ႇလႆႈ သွၼ်ပၼ်လုၵ်ႈပၼ်လၢင်းၼႃႇ သွၼ်ပၼ်တႆးၵေႃႉတႆးသေႈ သွၼ်ပၼ်ၵူၼ်းယူႇၸမ် ၵႆႉလၢတ်ႈ ၵႆႉလၢတ်ႈၼႆႉ ပိူၼ်ႈၵေႃႈတေတွင်း ပဵၼ်ၵႂၢမ်းသွၼ်ၵူၼ်းၵူႈပွၵ်ႈ။ ၵႃတႅမ်ႇတႅမ်ႇ ၵျွၵ်းသုင်သုင် ၼႃႇ ပွင်ႇဝႃႈသင်။ ၵႃတႅမ်ႇတႅမ်ႇ ၵျွၵ်းသုင်သုင်ၼႆႉ ပွင်ႇဝႃႈ ၵူၼ်းၼႆႉ လူဝ်ႇမီးထူင်သွင်လုၵ်ႈ၊ ထူင်ၼႆႉ လူဝ်ႇပႃးသွင်လုၵ်ႈၼႃႇ။ တလုၵ်ႈၼႆႉ သႂ်ႇဝႆႉ ၵဵပ်းဝႆႉတၢင်းႁူႉႁဝ်းဢႃႈ၊ တလုၵ်ႈသမ်ႉ ပႂ်ႉၵဵပ်းတၢင်းႁူႉပိူၼ်ႈ မႃးသႂ်ႇတိၵ်းတိၵ်းၼႃႇ။ ပေႃးပိူၼ်ႈလၢတ်ႈဢၼ်လီၼႆႉ ၵဵပ်းသႂ်ႇဝႆႉ ၵဵပ်းသႂ်ႇဝႆႉထႅင်ႈထူင်၊ ထူင်ၼႆႉ လူဝ်ႇမီးသွင်လုၵ်ႈ ပိူၼ်ႈဝႃႈၸိူင်ႉၼၼ်။ ဢၼ်ၼႆႉၵေႃႈ ၼႆႉမႃးထၢမ်ထႅင်ႈဝႃႈ 095 029 2453။ ဢၼ်ၸိုဝ်ႈဝႃႈ ၶေႃထူတ်ႉၼႆႉ မၼ်းႁူႉတီႈမဵဝ်းၼႃႇ ၵူၼ်းၵေႃႉၼႆႉၼႃႇ။ ပိူၼ်ႈဝႃႈ မၢႆၽူင်းၼႆႉ ပေႃးၵႂႃႇသိုဝ်ႉၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႆ ပိူၼ်ႈဝႃႈၼၼ်ၼႃႇ။ ဢၼ်ၼၼ်ႉ သိုဝ်ႉမႃးသုၼ်ၼမ်ၼႃႇ မၼ်းပႆႇမႅၼ်ႈမဵဝ်း ၵႂႃႇသိုဝ်ႉမႂ်ႇထႅင်ႈလႃႈၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ မၼ်းလီၼႃႇ။ သုၼ်ၼႆႉ ဢဝ်တူဝ်လဵဝ်ၵူၺ်း။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ မၼ်းလီၶႃႈၼႃႇ။ ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈပဵၼ်ၵူၼ်းမီး ႁႂ်ႈသူၸဝ်ႈလႆႈၶျၢမ်းသႃႇ ႁႂ်ႈသူၸဝ်ႈယူႇလီၵိၼ်ဝၢၼ်ၼႃႇ။ လုင်းသြႃႇမႃးတူၺ်းပၼ်သူၸဝ်ႈၼႆႉ မဵတ်ႉတႃႇၼႃႇ ပဵၼ်မဵတ်ႉတႃႇ မဵတ်ႉတႃႇတြႃးၵူၺ်း တူၺ်းပၼ်သူၸဝ်ႈၼၼ်ႉ သူၸဝ်ႈလူဝ်ႇထွမ်ႇ ႁဵတ်းၵေႃႈတွင်း လႄႈၵေႃႈႁဵတ်းၸွမ်းၼႃႇ။ သူၸဝ်ႈတေလႆႈပဵၼ်သထေး တေလႆႈယူႇလီၵိၼ်ဝၢၼ် တေလႆႈလွတ်ႈၽေးၼႃႇ။ ပေႃးဝႃႈမၢႆၽူင်းၼႆႉ မၢႆၽူင်းၼႆႉ ၼႂ်းပုၼ်ႈၽွၼ်း ဢၼ်တီႈၸွႆႈၵူၼ်းႁဝ်းၼႆႉ ၶိုင်ႈၼိုင်ႈၼႆႉ မၼ်းႁပ်ႉဝႆႉမူတ်းမူတ်းဢႃႈ။ ပေႃးဝႃႈပၢၵ်ႇၼႆႉၵေႃႈ တႃႇ 50 ၼႆႉ ပဵၼ်မၢႆၽူင်းၼႆႉၵမ်းလဵဝ်။ သူၸဝ်ႈၸဵၼ်းၸႃးတႄႉလႄႈ လူဝ်ႇလၢတ်ႈတေႃႇၽႂ်ၼႆၵေႃႈ တေႃႈလဵဝ်ၼႆႉၼႃႇ ၼင်ႈႁႂ်ႈလၢတ်ႈတေႃႇၵေႃႈ ၸႂ်ႉၽူင်းတႄႉတႄႉ။ လူဝ်ႇၵႃႉၶၢႆၼႆၵေႃႈ ၸႂ်ႉၽူင်းဢႃႈ၊ လူဝ်ႇဢဝ်ငိုၼ်း လူဝ်ႇယွၼ်းငိုၼ်း လူဝ်ႇပၼ်ငိုၼ်းၼႆၵေႃႈ ၸႂ်ႉၽူင်းဢႃႈ၊ လူဝ်ႇလၢတ်ႈတေႃႇလုၵ်ႈလၢင်းၼႃႇ လႃႈ ၸႂ်ႉၽူင်းဢႃႈ။ ပေႃးၸႂ်ႉၽူင်းၼႆ ၶိုတ်းၵၢပ်ႈၶိုတ်းပၢၼ်ၼႃႇ၊ ၼင်ႈႁႂ်ႈလၢတ်ႈ ၸုၵ်းႁႂ်ႈလၢတ်ႈ ၵႂႃႇႁႂ်ႈလၢတ်ႈ ၶီႇၵႃးႁႂ်ႈလၢတ်ႈၼႃႇ မၼ်းလၢတ်ႈလႆႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းသူၸဝ်ႈၸႂ်ႉၼႆႉ ၸႂ်ႉဢၼ်လီလီမၼ်းၼႃႇ၊ ပေႃးလီၼႆၵေႃႈ ပဵၼ်ဢၵျူဝ်းတႃႇသူၸဝ်ႈၵူၺ်းၵေႃႈ ပဵၼ်ၽွၼ်းလီတႃႇသူၸဝ်ႈၵူၺ်း။ ပေႃးဢမ်ႇလီၼႆၵေႃႈ ယႃႇပေၸႂ်ႉၼႃႇ ၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ၊ ၸႂ်ႉဢၼ်လီမၼ်းၼႃႇ။ ဢၼ်ၼႆႉၸိုဝ်ႈဝႃႈ 092 552 91636 ဢၼ်ၼႆႉလီဢႃႈၼႃႇ လီဢႃႈ။ 094 230 94821 ဢၼ်ၼႆႉဢမ်ႇလီ၊ 30 ၵေႃႈဢမ်ႇလီ၊ 21 ၵေႃႈဢမ်ႇလီၼႃႇ။ ဢၼ်ၼႆႉဢဝ်ပႅတ်ႈႁေ ယႃႇပေၸႂ်ႉ။ ႁႅင်းလႅင်းမႂ်ႇၼႃႇ ႁႅင်းလႅင်းမႂ်ႇ 094 361 7708 ဢၼ်ၼႆႉမၼ်းလီၶႃႈၼႃႇ။ 708 ၼႆႉ ပဵၼ်ယေႃးၵႃႇ ယေႃးၵႃႇငိုၼ်းမီး ငိုၼ်းႁူဝ်ႈၼႃႇ ငိုၼ်းႁူဝ်ႈ 708 ၼႆႉ ငိုၼ်းႁူဝ်ႈ မီးငိုၼ်းႁူဝ်ႈ ႁူဝ်ႈမူတ်း မူၺ်ႉမူတ်းဢႃႈၼႆႉ ပိူၼ်ႈႁွင်ႉဝႃႈငိုၼ်းႁူဝ်ႈ ငိုၼ်းၵေႃႈမီးၼႃႇ ၸႂ်ၵေႃႈ ဢမ်ႇၶျၢမ်းသႃႇ သူပ်းၵေႃႈဢမ်ႇမေႃလၢတ်ႈၼႃႇ မၼ်းမေႃလၢတ်ႈၼႃႇ။ 708 ၼႆႉ သူပ်းၵေႃႈဢမ်ႇမေႃလၢတ်ႈ မၼ်းမီး 4 3 ၸွမ်းၼႃႇ မၼ်းလီၶႃႈၼႆႉ။ ႁႅင်းလႅင်းမႂ်ႇၼႆႉ ဢဝ်ပႅတ်ႈႁေၼႃႇ ၵႂႃႇသိုဝ်ႉမႂ်ႇၼႃႇ ပေႃးၵႂႃႇသိုဝ်ႉမႂ်ႇၼႆၵေႃႈ ဢဝ်လီလီမၼ်းၼႃႇ။ ဢၼ်တီႈလီၼႆႉႁႃႉ မၼ်းမီးၼမ် ဢၼ်လီၼႆႉ 828 မီးငိုၼ်းၼမ်ၼေႃႈ။ 878 ဢၼ်ၼႆႉၵေႃႈ မီးငိုၼ်းၼမ်။ 969 ဢၼ်ၼႆႉၵေႃႈ မီးငိုၼ်းၼမ်။ 464 ဢၼ်ၼႆႉၵေႃႈ မီးငိုၼ်းၼမ်။ 363 ဢၼ်ၼႆႉၵေႃႈ မီးငိုၼ်းၼမ်။ 636 မီးငိုၼ်းၼမ်။ 656 မီးငိုၼ်းၼမ်။ လႄႈၵေႃႈ 424 ၼႆႉၵေႃႈ မီးငိုၼ်းၼမ်ၼႃႇ။ 5665 ၵေႃႈ ငိုၼ်းၼမ်။ 456 ၼႆႉၵေႃႈ ငိုၼ်းၼမ်ၼႃႇ။ 099 456 3469 ၼႆႉ ၼႆႉၶႅမ်ႉဢဝ်ၶႃႈၼေႃႈ။ ပဵၼ်ႁိုဝ်ၵေႃႈ တိုၼ်းႁၵ်ႉ။ ၸၢႆးၸၢႆးၼေႃႈ ၸၢႆးၸၢႆးၼေႃႈ ၸၢႆးၸၢႆးၼႆႉၵေႃႈ 094 289 73018။ ၸၢႆးၸၢႆးၼႆႉ မၼ်းလီၶႃႈ ၸၢႆးၸၢႆး။ 73 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ။ 30 ဢၼ်ၼႆႉၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ။ 01 ပဵၼ်ယေႃးၵႃႇတီႈႁူဝ်ၼႃႇ။ 18 ၺႃးပႅတ်ႉၺႃးလႅၼ်။ ဢၼ်ၼႆႉ မၼ်းလီၶႃႈ မၼ်းလီၶႃႈ။ သၢႆလူမ်းထီႉ ၽတ်းၽၢၼ်ႇ မၢႆၽူင်းႁၢႆပႅတ်ႈၼႃႇ မီးသီႇတူဝ်ၵူၺ်း ၸၢင်ႈႁေႃးၼေႃႈ။ မၢႆၽူင်းၼႆႉ တွင်ႈမီး 10 တူဝ် 10 တူဝ်။ 097 947 9969 ၼႃႇ ဢၼ်ၼႆႉ ၶႅမ်ႉၸႃႉၼႃႇ။ သၢဝ်တႆး ဝဵင်းၶူဝ်လမ် ၸိုဝ်ႈပိူၼ်ႈၵေႃႈၶႅမ်ႉ မၢႆၽူင်းၵေႃႈၶႅမ်ႉၼႃႇ မိူင်းပိူၼ်ႈၵေႃႈၶႅမ်ႉ။ မိူင်းၶူဝ်လမ်ၼႆႉ လုင်းသြႃႇမိူဝ်ႈလဵဝ်မႃးဝႃႈ ၵႂၢင်ႈ ပဵၼ်ထုင်ႉ ၵႂၢင်ႈတႄႉၵႂၢင်ႈဝႃႈၼႃႇ ၸိုဝ်ႈလႆႈၶူဝ်လမ်ၼႃႇ လႄႈပဵၼ်ပၢင်ႇ ပၢင်ႇမႆႉတိုင်းၼမ်ၼႃႇၼႃႇ။ လီၵျေႃႇ သၢဝ်ဝဵင်းၶူဝ်လမ်ၼႆႉ မိူင်းၶဝ်ၼႆႉၵႂၢင်ႈၼႃႇ။ ၵူၺ်းၼႃႇ ပဵၼ်ထိူၼ်ႇပဵၼ်ၶိူဝ်းလႄႈလႄႈ မိူဝ်ႈၵူၼ်းမၼ်းတိုၼ်းၵိုၼ်းၵေႃႈ ပဵၼ်ၵူၼ်းၵိုၼ်း ၵူၼ်းၵႄႇ ၽႅၼ်ႇလိၼ်ၵႂၢင်ႈ ႁၵ်ႉဢမ်ႇမီးဝၼ်းႁၢႆၼႃႇ။ 094 69437 738 ဢၼ်ၼႆႉဢမ်ႇလီၶႃႈ။ 37 ၵေႃႈဢမ်ႇလီ 73 ၵေႃႈဢမ်ႇလီၼႃႇ ဢၼ်ၼႆႉဢမ်ႇလီၶႃႈ။ သၢႆလူမ်းၼႃႇ သၢႆလူမ်း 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 သၢႆလူမ်းၼႆႉဢမ်ႇလီၶႃႈ။ 085 ၵေႃႈဢမ်ႇလီ 504 ၵေႃႈဢမ်ႇလီ 43 ၵေႃႈဢမ်ႇလီ 27 ၵေႃႈဢမ်ႇလီ 75 ၵေႃႈဢမ်ႇမီးငိုၼ်းၼႃႇ။ ၼႆႉမၼ်းၶႅမ်ႉႁဵတ်းတူဝ်ၼၼ်ႉၼႃႇၼေႃႈ။ ပေႃးၵႂႃႇသိုဝ်ႉၼႆ တွင်ႈဢဝ်ဢၼ်မီးငိုၼ်းမၼ်းဢေႃႈ ၸၢႆးသၢႆလူမ်း ၸိုဝ်ႈၵေႃႈဝႃႈ သၢႆလူမ်းၼေႃႈ၊ ပေႃႈမႄႈတၢင်ႇပၼ်ၵေႃႈဝႃႈ သၢႆလူမ်းၼေႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ ပိူၼ်ႈဢဝ် 3663 ၼႃႇ၊ မီးငိုၼ်းၼမ်ၼႃႇ၊ 3663၊ 4664၊ 5665၊ 9669၊ 4224 ၼႃႇ၊ 456၊ 828၊ 878 ၸိူဝ်းၼႆႉၵႃႈၼႃႇ၊ 789 ၼႃႇ၊ 289 ၸိူဝ်းၼၼ်ႉဢေႃႈ။ ၸၢႆးသၢႆလူမ်း ၵႂႃႇသိုဝ်ႉမႂ်ႇႁိုဝ်ၼႃႇ။ ဢၼ်ၼႆႉ မၼ်းၶႅမ်ႉၼႃႇ၊ မၼ်းမီးငိုၼ်း မၼ်းမီးငိုၼ်းၼႃႇ။ ဢၼ်ၼႆႉ ၽူၼ်ၶမ်းၼႆႉ မၼ်း ဢၼ်ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁိုဝ်ၼႃႇ။ 094 ၵေႃႈဢမ်ႇလီ၊ 837 ၵေႃႈဢမ်ႇလီ၊ 71 ၵေႃႈဢမ်ႇလီ၊ 481 ၵေႃႈဢမ်ႇလီၶႃႈ၊ ဢမ်ႇလီၶႃႈ၊ ဢဝ်ပႅတ်ႈႁိုဝ်။ ဢၼ်ၼႆႉမၼ်း ဢၼ်ၼႆႉတႄႉ တင်းသွင်ဝိူဝ်းဢမ်ႇလီ။ 092 535 03257 ဢၼ်ၼႆႉၵေႃႈဢမ်ႇလီ။ 0944 456 01682 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ ၵႂႃႇႁႃသိုဝ်ႉမႂ်ႇၼႃႇ၊ ၵႂႃႇသိုဝ်ႉမႂ်ႇၶႃႈ။ ပေႃးၵႂႃႇသိုဝ်ႉၼႆ မၢႆၽူင်းၼႆႉ သိုဝ်ႉဢဝ်သုၼ်တူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသူၸဝ်ႈၶႂ်ႈ တူၺ်းၼႂ်းပပ်ႉၼၼ်ႉ ပပ်ႉဢၼ်ၼုင်ႈသႃႇႁဵတ်းၶၢႆၼၼ်ႉၼႃႇ 7 8 9 ၼၼ်ႉၼႃႇ တူၺ်းၼႂ်းၼၼ်ႉႁႂ်ႈသိုဝ်ႉ။ ပေႃးလီၵေႃႈသိုဝ်ႉ ပေႃးဢမ်ႇလီၵေႃႈ ယႃႇပေသိုဝ်ႉၼႃႇ။ သၢႆလူမ်း သၢႆလူမ်း မႃးမႂ်ႇၼေႃႈ သၢႆလူမ်းၼေႃႈ။ ၸၢႆးသၢႆလူမ်းဝႃႈ 063 7931 978 ၼႃႇ။ ပႅတ်ႇၼမ်သုတ်းၼႆႉ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶေႃ မိတ်ႈၽႃႇၼႃႇ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၽေးၼမ်ၼႃႇ။ 3773 ၼႆႉ ၺႃးၽေး။ 3113 ၵေႃႈ မၼ်းမီးလၢပ်ႈၼႃႇ။ ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ မၼ်းလီၶႃႈ။ ၵႂႃႇသိုဝ်ႉမႂ်ႇၶႃႈၼေႃႈ ၵႂႃႇသိုဝ်ႉမႂ်ႇ ၵႂႃႇသိုဝ်ႉမႂ်ႇ ၵႂႃႇႁႃမႂ်ႇၶႃႈ။ ပေႃးႁႃဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉ၊ တီႈလုင်းသြႃႇၼႆႉ မီးၼမ်ၼႃႇ။ လုင်းသြႃႇၶၢႆမၢႆၽူင်းဢၼ်လီ မၢႆၽူင်းလီ မၢႆၽူင်းမီးငိုၼ်းမီးၶမ်း ယူႇလီၵိၼ်ဝၢၼ် လွတ်ႈၽေးၼႃႇ။ မၢင်ၵေႃႉၵေႃႈ ပွၵ်ႈထီႇၼႃႇ။ ပေႃးၶႂ်ႈလႆႈမၢႆၽူင်းပွၵ်ႈထီႇၵေႃႈ လႆႈၼႃႇ သင်ႇမႃးၼႃႇ။ မၢႆၽူင်းၼႆႉ တေမီးဢၵျူဝ်းၵႂႃႇ ၽႂ်လႄႈၽႂ်ၼၼ်ႉၵူၺ်း။ ႁႂ်ႈပွၵ်ႈထီႇၼႆၵေႃႈလႆႈ၊ ႁႂ်ႈမီးတၢင်းႁၵ်ႉၼႆၵေႃႈလႆႈ၊ ၶႂ်ႈမီးၽူဝ်ၼႆၵေႃႈလႆႈ၊ ၶႂ်ႈမီးမေးၼႆၵေႃႈလႆႈ၊ ၶႂ်ႈပွၵ်ႈထီႇၼႆၵေႃႈလႆႈ၊ ၶႂ်ႈမီးမဵတ်ႉတႃႇၼႆၵေႃႈလႆႈၼေႃႈ။ သိုဝ်ႉတီႈလုင်းသြႃႇၼႆႉ မႃးသိုဝ်ႉတီႈလုင်းသြႃႇၼႆႉၼႃႇ၊ မႃးသိုဝ်ႉတီႈလုင်းသြႃႇၼႆႉ လႆႈဢၼ်လီၼေႃႈ။ ၸၢႆးၸၢႆးၼႆႉၵေႃႈ မၢႆၽူင်းဢမ်ႇလီၶႃႈ ၸၢႆးၸၢႆး။ သုၼ်မီးသွင်တူဝ်ၼႃႇ၊ ပေႃးသုၼ်မီးသွင်တူဝ်ၼႆႉ မၼ်းဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ဢၼ်ၼႆႉ ႁၵ်ႉဢမ်ႇမီးဝၼ်းႁၢႆ၊ ဢၼ်ၼႆႉၵေႃႈ သုၼ်မီးသွင်တူဝ်၊ ပေႃးသုၼ်မီးသွင်တူဝ်ၼႆႉ မၼ်းဢမ်ႇလီ။ ႁဝ်းၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း ၼႃႇ။ ႁႂ်ႈသူၸဝ်ႈမီးငိုၼ်းၼမ်ၼမ်။ ႁဝ်းၶႃႈၼႆႉ မီးတၢင်းႁူႉ ႁေၵေႃႈ ၵႂႃႇမေႃမႃး ႁဵၼ်းမႃး ယဝ်ႉၵေႃႈ မႃးလၢတ်ႈပၼ်သူၸဝ်ႈ၊ သူၸဝ်ႈၸႂ်ႉဢဝ်ၵႂႃႇပဵၼ်ၽွၼ်းလီ။ ဝၼ်းမိူဝ်းၼႃႈမႃး ႁႂ်ႈသူၸဝ်ႈလႆႈမီးငိုၼ်းၼမ်ၶမ်းၼမ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ၊ ဢသၢၵ်ႈသူၸဝ်ႈၵေႃႈယၢဝ်း လွတ်ႈၽေး ယူႇလီၵိၼ်ဝၢၼ်ၼႃႇ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးငိုၼ်းမီးၶမ်း။ ပေႃးဝႃႈၸႂ်ႉမၢႆၽူင်းလီၵေႃႈ လီၵူႈမဵဝ်းဢႃႉၼႃႇ။ ပေႃးမၢႆၽူင်းဢမ်ႇလီၼႆႉ တၢင်းႁၵ်ႉၵေႃႈဢမ်ႇလီ၊ ၼႃႈႁိူၼ်းၵေႃႈဢမ်ႇလီ၊ ၸႂ်ၵေႃႈဢမ်ႇလီ၊ ပၢႆးယူႇလီၵေႃႈဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ မၼ်းပဵၼ်တူဝ်ၵၼၢၼ်းၼႃႇ၊ မၼ်းပဵၼ်တူဝ်ၼပ်ႉ၊ မၼ်းမီးဢထိပ်ႉပႄႇမၼ်းၼႃႇ။ သွင်တူဝ် သွင်တူဝ်ၼႆႉ ပိူၼ်ႈပွင်ၵၼ်။ ပေႃးမိူၼ်ၸိူင်ႉၵူၼ်းႁဝ်းၵေႃႈ ဝၼ်းၼႆႉတင်းဝၼ်းၼႆႉ တွင်ႈမႅၼ်ႈၵၼ်ၼႆၼႃႇ၊ ဝၼ်းၼႆႉတင်းဝၼ်းၼႆႉ တွင်ႈထွၵ်ႈၵၼ်ၼႆၼႃႇ၊ ပိူၼ်ႈဝႃႈၸိူင်ႉၼၼ် ၵူၼ်းႁဝ်းၼႆႉ။ ဢၼ်ၼႆႉ မၢႆၽူင်းၼႆႉၵေႃႈ သွင်တူဝ် သွင်တူဝ်ၼႆႉ တွင်ႈမႅၼ်ႈၵၼ်ၼႆၼႃႇ၊ ပိူၼ်ႈဝႃႈၸိူင်ႉၼၼ်ၼႃႇ။ တူၺ်းႁႂ်ႈပွင်ႇၸႂ် ႁႂ်ႈလႅင်းၸႂ်ၼႃႇ။ ပေႃးပွင်ႇၸႂ်လႅင်းၸႂ်ၼႆ ၵႂႃႇသိုဝ်ႉႁင်းၵူၺ်းၵေႃႈလႆႈၼႃႇ၊ ၶႂ်ႈမႃးသိုဝ်ႉတီႈလုင်းသြႃႇၵေႃႈလႆႈၼႃႇ၊ လုင်းသြႃႇၵေႃႈၶၢႆယူႇၼႃႇ။ ဢၼ်ၼႆႉၵေႃႈ မၼ်းလီ ၽူၼ်ၶမ်း၊ ၽူၼ်ၶမ်းၼႆႉ မၼ်းမီး 81 ၼႃႇ၊ 81 ၼႆႉ ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႉဢမ်ႇယူႇတေႃႇႁဝ်းၼႃႇ။ ပေႃးၽူၼ်ၶမ်းမီးၸူႉၼႆၵေႃႈ ၸူႉၵေႃႈ ၸူႉၽူၼ်ၶမ်းၼၼ်ႉ မၼ်းမီးၸႂ်သိုဝ်ႉယူႇတေႃႇႁဝ်းၼႃႇ။ မၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ၺႃးပိူၼ်ႈပႅတ်ႉပိူၼ်ႈလႅၼ် မႄႈလဵင်ႉၵေႃႈဢမ်ႇႁၵ်ႉ ပေႃႈလဵင်ႉၵေႃႈဢမ်ႇႁၵ်ႉၼႃႇ။ တႆးၵေႃႉၵေႃႈဢမ်ႇႁၵ်ႉ ၵႂႃႇႁဵတ်းၵၢၼ်ၵေႃႈ ၺႃးပႅတ်ႉၺႃးလႅၼ်ၼႃႇ။ သုမ်းငိုၼ်းသုမ်းၶမ်း မီးၽူဝ်မေးၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ် ၽူဝ်ၼွၵ်ႈၸႂ် မေးၼွၵ်ႈၸႂ်ၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈသင် ၽူဝ်ၵေႃႈလၵ်ႉၵႂႃႇလဵၼ်ႈ ၽူဝ်ၵေႃႈလၵ်ႉၵႂႃႇလဵၼ်ႈမႄႈယိင်းတၢင်ႇၵေႃႉ မေးၵေႃႈလၵ်ႉၵႂႃႇလဵၼ်ႈၽူဝ်ၵူၼ်းၸၢႆးတၢင်ႇၵေႃႉၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၵႂၢမ်းထႆးဝႃႈၼွၵ်ႈၸႂ်။ ပေႃးတႆးႁဝ်းမိူင်းႁဝ်းတႄႉ ပိူၼ်ႈဝႃႈ သဵတ်ႈၸႃႇၽွၵ်ႈၼႃႇ သဵတ်ႈၸႃႇၽွၵ်ႈ မၼ်းမီးသဵတ်ႈၸႃႇၼႆႉ ပိူၼ်ႈဝႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်မႃး မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး ပေႃးၸႂ်ႉၸွင်ႇတေမီးငိုၼ်းမီးၶမ်း ပေႃးၸႂ်ႉၸွင်ႇလွတ်ႈၽေး တၢင်းႁၵ်ႉၸွင်ႇလီ ပိင်ႇၺႃႇၸွင်ႇလီ ၸွင်ႇမီးၵူၼ်းႁၵ်ႉ ၸွင်ႇမီးၵူၼ်းၸွႆႈလိူဝ် ၸွင်ႇမီးမဵတ်ႉတႃႇ ၵႂႃႇတၢင်းလႂ်ၸွင်ႇလွတ်ႈၽေး ၸိူဝ်းၼႆႉ ထၢမ်လႆႈၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈၵေႃႈ ဢုပ်ႇသူၸဝ်ႈ ၶၢဝ်းယၢမ်းၼမ်ဢႃႈ ႁဝ်းၶႃႈၵေႃႈ မႃးဢုပ်ႇသူၸဝ်ႈထႅင်ႈၶႃႈၼေႃႈ။ ၼႆႉၵေႃႈ မီးပီႈၼွင်ႉမႃးပႂ်ႉၵွင်ႈၼႃႇ ပိူၼ်ႈတေမႃးတူၺ်း ႁဝ်းၶႃႈတေဢုပ်ႇပိူၼ်ႈၵွၼ်ႇၼႃႇ။ ၵေႃႈယွၼ်းၶၢင်ႈႁူပ်ႉသူၸဝ်ႈ ပေႃႈမႄႈပီႈၼွင်ႉၶဝ် ၵႃႈၼႆႉၵွၼ်ႇၼႃႇ။ ႁႂ်ႈယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်း ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈၼႃႇ။ ႁႂ်ႈမီးငိုၼ်းမီးၶမ်းၼမ်ၼမ် ယူႇလီၵိၼ်ဝၢၼ် လွတ်ႈၽေး ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။